မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းတႆးႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၸုမ်းတူင်ႇဝူင်းၵူၼ်းတႆးႁူမ်ႈၵၼ်သေ တၢင်ႇယိုၼ်ႈလိၵ်ႈထိုင် ႁႂ်ႈၵိုတ်းပၼ်ပၢင်တိုၵ်းတီႈၼႂ်းမိူင်းတႆး၊ ထၢမ်ၵိုၵ်းပိုၼ်းမိူင်းၼၢႆး ၸိုဝ်ႈသဵင်ယႂ်ႇလိုဝ်းလင်ၼႂ်းမိူင်းတႆး ဢိၵ်ႇၶၢဝ်ႇငၢဝ်းဢၼ်လီသူၼ်ၸႂ်ထႅင်ႈတင်းၼမ်တင်းလၢႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2015 ၼၼ်ႉ ဢၼ်သိုၵ်းလူင်ပွင်ၸိုင်ႈမၢၼ်ႈ ႁၢင်ႈသိုၵ်းလေႃႇတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထူၼ်ႈတဵမ် 1 လိူၼ်ၼႆသေလႄႈ ယူႇတီႈၸုမ်းတူင်ႇဝူင်းၵူၼ်းတႆး ၼွၵ်ႈမိူင်းၼႂ်းမိူင်း ႁူမ်ႈၵၼ် 27 ၸုမ်း ဢွၼ်ၵၼ်ၵႂႃႇယိုၼ်ႈလိၵ်ႈတီႈၽွင်းတၢင်မိူင်းမၢၼ်ႈ လႄႈ ၽွင်းတၢင်မိူင်း US တုၵ်းယွၼ်းႁႂ်ႈလူင်ပွင်ၸိုင်ႈမိူင်းမၢၼ်ႈ ၵိုတ်းပၼ်ပၢင်တိုၵ်းၼႂ်းမိူင်းတႆးၼႆၶႃႈဢေႃႈ။ ပၢင်တိုၵ်းတေႃးၼႂ်းမိူင်းတႆးပွတ်းၵၢင် တင်းပွတ်းဝၢၼ်ႈႁၢႆး ၵေးသီး တင်းယၢင်းမိူင်းသူႈၼၼ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပၢင်တိုၵ်းၼႆႉၵေႃႈ ဢမ်ႇၵိုတ်းၶႃႈၼေႃႈ။ မိူဝ်ႈၼႆႉၵေႃႈ တဵမ် 1 လိူၼ်ၼႆလႄႈ ႁဝ်းၶႃႈၸင်ႇလႆႈဢွၼ်ၵၼ် တူင်ႇဝူင်းၵူၼ်းတႆး ၼႂ်းမိူင်းၼွၵ်ႈမိူင်း ႁူမ်ႈၵၼ်သေ မႃးယိုၼ်ႈလိၵ်ႈထိုင်တီႈ ဢမေႇရိၵၢၼ်ႇတၢၼ်ႇယူင်း ထိုင်တၢၼ်ႇယူင်းမၢၼ်ႈၼႆၶႃႈဢေႃႈ။ တီႈၵၼ်ႁဝ်းၶႃႈ တုၵ်းယွၼ်းၵႂႃႇလႄႈၵေႃႈ ႁႂ်ႈလူင်ပွင်ၸိုင်ႈၼွၵ်ႈမိူင်းလႄႈသင် လူင်ပွင်ၸိုင်ႈ ဢမေႇရိၵႃးလႄႈသင် လႄႈၵေႃႈ ႁၢမ်ႈထႅင်ႈ လၢႆလၢႆၸိုင်ႈမိူင်းၼႆၶႃႈၼေႃႈ။ ႁႂ်ႈပၼ်ႁႅင်းဢီးတီႈလူင်ပွင်ၸိုင်ႈမၢၼ်ႈဝႃႈ ပၢင်တိုၵ်းတေႃးၼႂ်းမိူင်းၼႆႉ ႁႂ်ႈၵိုတ်းဝႆးဝႆးၵမ်းလဵဝ်ၼႆၶႃႈ။ မိူဝ်ႈလဵဝ် ၵူၼ်းပၢႆႈၽေးတင်းမူတ်းၼႆႉ ပေႃးမႃးႁူမ်ႈတူၺ်း သၢမ်ၸႄႈဝဵင်း သီႇၸႄႈဝဵင်း ပႃးမိူင်းၼွင်ၶႃႈၼေႃႈ၊ ၵေးသီး တၢင်ႉယၢင်း မိူင်းသူႈ မိူင်းၼွင်ၼႆႉၼႆၵေႃႈ ၵူၼ်းပၢႆႈၽေးမီး 6,000 ပၢႆၶႃႈ။ လႄႈၵေႃႈ ထုၵ်ႇတၢင်း ထူပ်းတၢင်းယၢပ်ႇၽိုတ်ႇဢေႃႈၵႃႈ ၶဝ်ၼႆႉၵေႃႈ ပဵၼ်ၶဝ်ပတ်ႉၶဝ်ၶႃႈၼေႃႈ။ ၵေႃႈ တီႈႁိူၼ်းၵေႃႈဢမ်ႇလႆႈပွၵ်ႈ ႁိူၼ်းယေးၵေႃႈဢမ်ႇလႆႈပွၵ်ႈ လႆႈသုၼ်ႉပၢႆႈမႃးႁိမ်းလိူၼ်ဢေႃႈ။ သမ်ႉထႅင်ႈဢၼ်ၼိုင်ႈၼႆၵေႃႈ ပဵၼ်ၶဝ်ၵတ်းၶႃႈ လွင်ႈယူႇၵိၼ်သဝ်းလႄႈသင် ၶူဝ်းၼုင်ႈတၢင်းဝႆ တၢင်းၵိၼ်ယႃႈယူတ်းယႃ ၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈၼႆၶႃႈ။ ၵွပ်ႈၼႆလႄႈၶႃႈ ၸင်ႇလႆႈမႃးတုၵ်းယွၼ်းဝႃႈ ႁႂ်ႈလၢတ်ႈပၼ်လူင်ပွင်ၸိုင်ႈ ႁႂ်ႈၵိုတ်းယိုဝ်းပၢင်တိုၵ်းတေႃးယၢမ်းလဵဝ်ၼႆႉၼႆၶႃႈ။ ၵွပ်ႈပိူဝ်ႈတူဝ်ၶႃႈၵေႃႈ တီႈလႆႈမႃးႁူမ်ႈၼႆႉၵေႃႈ ပဵၼ်ပွၵ်ႈတၢင်းသုတ်းၶႃႈၼေႃႈ။ ဢၼ်တီႈၶႃႈႁၼ်ထိုင်တႄႉၵေႃႈဝႃႈ ယွၼ်ႉပိူဝ်ႈလွင်ႈၵၢၼ်တိတ်းတေႃႇၵပ်းသၢၼ်ႁဝ်းၼၼ်ႉၼေႃႈ ၵေႃႈမီးလွင်ႈယုပ်ႈယွမ်းၵမ်ႈၽွင်ႈၼၼ်ႉ တီႈဝႃႈႁဝ်းဢမ်ႇလႆႈလူင်းၼႃႇ။ ၵူၺ်းၵႃႈ ၸိူင်ႉၵူၺ်းယဝ်ႉ ၶဝ်ဝႃႈမၼ်းၵေႃႈႁၼ်ဢၼ်လီယူႇဝႃႈ ၶွင်လွင်ႈၸိူင်ႉၼႆ မၼ်းတေ ႁႂ်ႈမၼ်းၵျၢင်ႉၵူႈမဵဝ်းလီၵူႈမဵဝ်း မၼ်းၵေႃႈဢမ်ႇလႆႈၼႃႇၼေႃႈ။ တီႈႁဝ်းႁၼ်လႆႈ ယွၼ်ႉဝႃႈ မၢႆမီႈမိူင်းထႆး မိူင်းၼႆႉပႃးႁေ ၵေႃႈထႅင်ႈလွင်ႈႁမ်ႉ ဢၼ်လွင်ႈၸိူဝ်းၼႆႉ တီႈႁဝ်းႁဵတ်းၵႂႃႇၼၼ်ႉ မၼ်းၵေႃႈပဵၼ်လွင်ႈမိူၼ်ၽေးၵိုင်ႉၵၢင်ႉၼႆၶႃႈၼေႃႈ။ ယၢင်ႇၼႆ လွင်ႈပၢင်တိုၵ်း လွင်ႈလိူၵ်ႈတင်ႈ လွင်ႈတႃႇၵူၼ်းမိူင်းလၢႆလၢႆမဵဝ်းၼႃႇၼေႃႈ။ ၵေႃႈႁဝ်းၶၼ်ၼႆႉ လႆႈႁဵတ်းၵႂႃႇလႄႈ မၼ်းၵေႃႈတေမီးလွင်ႈယုပ်ႈယွမ်းၵမ်ႈၽွင်ႈ။ လုမ်းၽွင်းတၢင်မၢၼ်ႈၶႃႈၼေႃႈ လုမ်းၽွင်းတၢင်မၢၼ်ႈၼႆႉၵေႃႈဝႃႈ ပႆႇႁပ်ႉလႆႈ တၢင်းတီႈၵၼ်ၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈ ဢမ်ႇပွင်ႇၶၢဝ်ႇဝႆႉလူင်ႈၼႃႈ ထႅင်ႈဢၼ်ၼိုင်ႈၵေႃႈ ဢမ်ႇပဵၼ်တၢင်းၵၢၼ်ၼႆၶႃႈ။ ႁဝ်းလႆႈသူင်ႇမႃးပဵၼ်တၢင်းၵၢၼ် သူင်ႇထိုင် ၼႆၶႃႈၼေႃႈ တူႈလိၵ်ႈၶႃႈၼေႃႈ သႃႇတႆးၵေႃႈ ၶိုၼ်းရႅတ်ႉၸိတ်ႉသတႃႇ ၶိုၼ်းသူင်ႇမႃးပၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၵေႃႈၶႃႈ ၶဝ်ၵေႃႈ တေသူင်ႇပၼ်ၼႆၶႃႈ လႄႈၵေႃႈ ၼႂ်းဢီးမေးလ်ၵေႃႈ သူင်ႇဝႆႉပၼ်ယဝ်ႉၼႆၶႃႈဢေႃႈ။ ၽွင်းတၢင်ဢမေႇရိၵႃး တီႈတၢင်ႇယွင်ႇဢမေႇရိၵႃးတႄႉၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၽၢႆႇၵၢၼ်မိူင်းၶဝ် ဢမ်ႇယူႇၼႆၶႃႈ။ ၵေႃႈ ထႅင်ႈဢၼ်ၼိုင်ႈၼႆႉ ၶႂ်ႈႁႂ်ႈပွင်ႇၶၢဝ်ႇလူင်ႈၼႃႈတၢင်းၵွၼ်ႇၼႆ ၼႆႉၵေႃႈပဵၼ်ၽၢႆႇတၢင်းႁဝ်းၶႃႈ ယုပ်ႈယွမ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်တီႈႁဝ်းလႆႈႁဵတ်းမႃးတင်းမူတ်းၵေႃႈ ပဵၼ်ဢၼ်လီႁၢၼ်ႉၸႂ်ၶႃႈၼေႃႈ တွၼ်ႈတႃႇၶႃႈ ၵွပ်ႈပိူဝ်ႈဝႃႈ ၼိုင်ႈၵေႃႈ ႁႂ်ႈပိူၼ်ႈႁူႉထိုင်ငဝ်းလၢႆး ၵူၼ်းမိူင်းတႆးႁဝ်းဝႃႈ ႁဝ်းတုၵ်ႉၶယူႇၵႃႈႁိုဝ် လႄႈ မီးတၢင်းယၢပ်ႇၽိုတ်ႇယူႇၵႃႈႁိုဝ်။ ၼႂ်းၵႄႈၵၢၼ်လိူၵ်ႈတင်ႈၼႆႉ ႁဝ်းမီးလွင်ႈတဵၵ်းတဵင်ၵၼ်ယူႇၵႃႈႁိုဝ်ၼႆၵေႃႈ ႁႂ်ႈၵမ်ႇၽႃႇႁူႉ ႁဝ်းၵေႃႈလႆႈဝႃႈႁၢၼ်ႉၸႂ် ၼိူဝ်ၵၢၼ်တီႈႁဝ်းႁဵတ်းၵႂႃႇမႃးၼႆႉ။ မိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ ယူႇတီႈၸုမ်းတူင်ႇဝူင်းၵူၼ်းတႆး တီႈဝဵင်းတူၼ်ႈတီး ႁူမ်ႈၵၼ်တင်းသဵင်ႈ 36 ၸုမ်း တႅမ်ႈလိၵ်ႈယိုၼ်ႈထိုင်တီႈၸွမ်ၸိုင်ႈဢူးတဵင်းသဵင်ႇ ႁူဝ်ပဝ်ႈၵေႃႇမတီႇၵေႃႇသၢင်ႈလွင်ႈငမ်းယဵၼ်ၸၼ်ႉမိူင်းႁူမ်ႈတုမ် ၵႅမ်ၸွမ်ၸိုင်ႈ တွၵ်ႇတိူဝ်ႇ ၸၢႆးမွၵ်ႇၶမ်း ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် မိၼ်းဢွင်ႇလၢႆႇ လႄႈ တိူင်းသိုၵ်းသီႇတိူင်း ဢၼ်မီးယူႇတီႈၼႂ်းမိူင်းတႆး ႁႂ်ႈၵိုတ်းပၼ်ပၢင်တိုၵ်းသိုၵ်းသိူဝ်ၼႂ်းၸိုင်ႈတႆး။ ဝၼ်းထီႉ 27 တေႃႇထိုင်ဝၼ်းထီႉ 7 တေႃႇထိုင်ဝၼ်းထီႉ 4 ၼႆႉ ႁဝ်းၵေႃႈၶိုင်ၵႂႃႇ 8 ဝူင်ႈပၢႆ ယွၼ်ႉပိူဝ်ႈဝႃႈ မီးလွင်ႈယၢပ်ႇၽိုတ်ႇ ၸုမ်းလႂ်ၸုမ်းလႂ်ၵေႃႈ သမ်ႉၵပ်းသိုပ်ႇမႃးဝႃႈ ၶဝ်ၵေႃႈတေယွၼ်းၶဝ်ႈႁူမ်ႈၸွမ်း မိူၼ်ၼင်ႇၸုမ်းပီႈၼွင်ႉပဢူဝ်းၶဝ် ၸုမ်းပီႈၼွင်ႉတႆးၼွင်ၶဝ် ၸုမ်းပီႈၼွင်ႉလႃးႁူႇၶဝ် ပီႈၼွင်ႉလီႇသေႃးၶဝ် ၸိူဝ်းၼႆႉၵေႃႈ မႃးယွၼ်းၶဝ်ႈႁူမ်ႈၸွမ်း လိၵ်ႈသူင်ႇထိုင်ၶဝ် ယိုၼ်ႈထိုင်ၶဝ်ၼၼ်ႉ ၶဝ်ႁၢမ်ႈပိၵ်ႉဝႆႉ တေႃႇထိုင်ဝၼ်းထီႉ 17။ ပေႃးဝၼ်းထီႉ 17 ၵႂႃႇၽၢႆႇပုၼ်ႉၼေႃႈ ၸင်ႇၵွႆႈတေပိုတ်ႇၶိုၼ်းၶဝ်ဝႃႈၼႆလႄႈ လူဝ်ႇတေမီးလွင်ႈယၢပ်ႇ မႃးမီးလွင်ႈယၢပ်ႇၽိုတ်ႇဢၼ်ၼၼ်ႉ လႄႈ ၵမ်းၼႆႉ ႁဝ်းၵေႃႈဢွၼ်ၵၼ်တိတ်းတေႃႇသေ ႁဝ်းၵေႃႈဢမ်ႇသူင်ႇထိုင်ၸူး ၸိူင်ႉၼၼ်ၼႆၵေႃႈ ႁဵတ်းရႅတ်ႉၸိတ်ႉသတႃႇ ၶိုၼ်းသူင်ႇထိုင်ၶိုၼ်း လွင်ႈဝႃႈၶဝ်ႁပ်ႉဢဝ်ႁႃႉ ပႆႇလႆႈႁပ်ႉလႆႈႁႃႉၼၼ်ႉတႄႉ ပႆႇမီးၶေႃႈတွပ်ႇမႃး။ ယဝ်ႉၵေႃႈ လိုၼ်းသုတ်းၵေႃႈ ၶႂ်ႈမွၵ်ႇဝႃႈ ၵူၼ်းမိူင်းဢၼ်ထူပ်းၽေးယူႇ 6,000 ပၢႆၼႆႉၶႃႈၼေႃႈ ၶႂ်ႈၶဝ်လႆႈပွၵ်ႈႁိူၼ်းၶိုၼ်းသေလႄႈ ႁႂ်ႈလူလွမ်တူၺ်းထိုင်ဝၢၼ်ႈၵဝ်ႇၶိုၼ်းၼႆၶႃႈ။ ဢေႃႈ ၶႂ်ႈတုၵ်းယွၼ်းၼင်ႇၼႆၶႃႈ။ ပၢင်လိူၵ်ႈတင်ႈပတ်းပိုၼ်ႉတူဝ်ႈမိူင်း ၸတ်းႁဵတ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2015 ၼႂ်းမိူင်းတႆးၸတ်းႁဵတ်း 40 ၸႄႈဝဵင်းပၢႆ ၼႂ်းၼၼ်ႉ ပႃႇတီႇႁူဝ်သိူဝ် SNLD လႄႈ ပႃႇတီႇၼူၵ်ႉယုင်း NLD ပေႉပူၼ်ႉဝႆႉ လၢႆလၢႆၸႄႈဝဵင်းၼႆၶႃႈ။ ၼႂ်းၸိုင်ႈတႆးပွတ်းႁွင်ႇ မိူၼ်ၼင်ႇ ၸႄႈဝဵင်းမူႇၸေႊ၊ သႅၼ်ဝီ၊ မိူင်းယႆ၊ ၼမ်ႉတူႈ၊ ၵျွၵ်ႉမႄး၊ ၼႂ်းၸိုင်ႈတႆးပွတ်းၸၢၼ်းသမ်ႉ မိူၼ်ၼင်ႇ မိူင်းၵိုင်၊ လၢႆးၶႃႈ၊ မိူင်းၼၢႆး၊ လၢင်းၶိူဝ်း၊ ၵုၼ်ႁဵင် ၸိူဝ်းၼႆႉ ပႃႇတီႇႁူဝ်သိူဝ် ပေႉပူၼ်ႉဝႆႉ။ တၢင်ႇၸႄႈဝဵင်းတႄႉ ပႆႇၸၢင်ႈလၢမ်းၶႃႈလႆႈၼႆ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ် ၸၢႆးလဵၵ်ႉလၢတ်ႈ။ ပႃႇတီႇသိူဝ်ၽိူၵ်ႇတႄႉ ၼွၵ်ႈသေၸႄႈဝဵင်းၼမ်ႉၶမ်း လႄႈ တၢင်းတီႈၼႂ်းမိူင်းပၼ်ႇ တေၵိၼ်ၶၢတ်ႇပေႉပူၼ်ႉဝဵင်းလႂ်ၼၼ်ႉ ပႆႇႁူႉတႅၵ်ႇလႅင်း။ ၼႂ်းၸိုင်ႈတႆးပွတ်းၸၢၼ်း မိူၼ်ၼင်ႇ ၸႄႈတွၼ်ႈတူၼ်ႈတီး၊ ပွတ်းဢွၵ်ႇသမ်ႉ ၸႄႈတွၼ်ႈတႃႈၶီႈလဵၵ်း၊ ၵဵင်းတုင်၊ မိူင်းသၢတ်ႇ ၸိူဝ်းၼႆႉ ပႃႇတီႇၼူၵ်ႉယုင်း NLD ပေႉပူၼ်ႉဝႆႉ။ ၵူၺ်းၵႃႈ ပႃႇတီႇသၢင်ႇသီႈၵေႃႈ လႅပ်ႈတေပေႉ တၢင်းပွတ်းမိူင်းသၢတ်ႇ၊ မိူင်းပဵင်း၊ မိူင်းယၢင်း ၸိူဝ်းၼႆႉ။ ၸၢႆးဝိၼ်းမျၢတ်ႉဢူး ၽွင်းတႅၼ်းၶဵတ်ႇလိူၵ်ႈတင်ႈမၢႆ 2 ဝဵင်းမိူင်းတူၼ် လၢတ်ႈဝႃႈ ပေႃးဢဝ်ၼႂ်းဝဵင်းဝႃႈတႄႉ ပႃႇတီႇႁူဝ်သိူဝ် ပေႉဝႆႉသေတႃႉ ပေႃးၼပ်ႉၶႅပ်းၵၢင်ၸႂ် ဢၼ်လုၵ်ႉၼႂ်းတပ်ႉဝႃႉမႃးႁူမ်ႈတႄႉ တႃႇတေပေႉၼႆႉယၢပ်ႇ။ လႆႈငိၼ်းဝႃႈ ၼႂ်းတပ်ႉဝႃႉတင်းသဵင်ႈ ႁူဝ်ၵူၼ်း 9000 ပၢႆ ဢွၼ်ၵၼ်သႂ်ႇပၼ် ပႃႇတီႇၼူၵ်ႉယုင်းမူတ်း ဝႃႈၼႆ။ ၼႂ်းၸိုင်ႈတႆး 55 ၸႄႈဝဵင်းၼႆႉ ၼႂ်းၼႃႈလိၼ်ဝႃႉ ၽွင်းငမ်းတူဝ်ၵဝ်ႇ သီႇၸႄႈဝဵင်း တင်းမိူင်းလႃး ဢိၵ်ႇမိူင်းသူႈ၊ ၵေးသီး၊ ထုင်ႉ ဢၼ်ပဵၼ်ပၢင်သိုၵ်းယူႇၼၼ်ႉ ဢမ်ႇလႆႈတွတ်ႈၶႅပ်းၵၢင်ၸႂ်။ လိူဝ်ၼၼ်ႉ ပလွင် သွင်ၸႄႈဝဵင်း၊ ပဢူဝ်း သၢမ်ၸႄႈဝဵင်း၊ တၼု သွင်ၸႄႈဝဵင်း၊ ၵူဝ်းၵၢင်ႉ သွင်ၸႄႈဝဵင်း သမ်ႉ ပႃႇတီႇၶိူဝ်းလႂ် ၸၢဝ်းၶိူဝ်းၼၼ်ႉ ႁႅင်းယႂ်ႇပေႉပူၼ်ႉဝႆႉယူႇ ႁင်းၽႂ်မၼ်း ဝႃႈၼႆ။ ပီႈၼွင်ႉၶဝ်ၶႃႈ ၸုမ်းသိုဝ်ႇၶၢဝ်ႇတႆးလႅင် The Voice of Shan Ni တင်း Burma News International BNI ႁူမ်ႈၵၼ်ၸတ်းႁဵတ်းပၢင်ၶဵင်ႇတႃႉ တီႇပဵတ်ႉ တီႈဝဵင်းမြစ်ကြီးနား ၸႄႈမိူင်းၶၢင် မိူဝ်ႈဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ။ ဢဝ်ႁူဝ်ၶေႃႈဢၼ်ဝႃႈ ပၢင်လိူၵ်ႈတင်ႈ 2015 လႄႈ ၶၵ်ႉတွၼ်ႈၵူၼ်းၼုမ်ႇ ၸၢႆးဢၢႆႈပီး ၸုမ်းၵေႃႇႁူမ်ႈသၢင်ႈၵူၼ်းၼုမ်ႇတႆး Tai Youth Network TYN မႃႇယုၼ်းၼတီႇၶၢႆ ၽူႈပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ ၸၢႆးဝိၼ်းသေႃႇဢူး ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၶဝ် မႃးတွပ်ႇထဵင်ၶဵင်ႇတႃႉၵၼ်။ အခု ကျွန်တော်တို့ ဒီ လူငယ်ကဏ္ဍအနေနဲ့ကတော့ ၸၢႆးပီးလၢတ်ႈဝႃႈ ၸုမ်းၵူၼ်းၼုမ်ႇတႄႉ ၽႄၵၼ်သေ ၸွႆႈထႅမ်ၵူႈၸုမ်း ၵႂႃႇၸွႆႈထႅမ်ပၢင်ပၼ်တၢင်းႁူႉ ၵဵဝ်ႇၵပ်းပၢင်လိူၵ်ႈတင်ႈ ၼႃႈလိၼ်တီႈပီႈၼွင်ႉတႆးလႅင်ယူႇသေႃးၵမ်ႈၼမ်။ ဒီ ရွေးကောက်ပွဲဆိုင်ရာ မႃႇယုၼ်းၼတီႇၶၢႆ လၢတ်ႈဝႃႈ လွင်ႈတူင်ႉၼိုင်ၼၢင်းယိင်းၼႆႉ ႁႅင်းဢေႇၼႃႇ။ ၸုမ်းၼၢင်းယိင်းလႆႈၸွႆႈပၼ်တၢင်းႁူႉ ၵဵဝ်ႇၵပ်းပၢင်လိူၵ်ႈတင်ႈ ႁူမ်ႈၵၼ်တင်းၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN။ ၸၢႆးဝိၼ်းသေႃႇဢူး လၢတ်ႈဝႃႈ ၵူၼ်းၼုမ်ႇႁဝ်းတႄႉ ၶႂ်ႈၸွႆႈထႅမ်ၵူႈၸုမ်းၵူႈပႃႇတီႇ။ ၵူၺ်းၵႃႈ ပေႃးၵႂႃႇၸွႆႈပႃႇတီႇၼၼ်ႉ သိုဝ်ႇၶၢဝ်ႇသမ်ႉလၢတ်ႈဝႃႈ ပဵၼ်ၵူၼ်းပႃႇတီႇၼၼ်ႉ။ ယွၼ်ႉၼၼ် ၵူၼ်းၼုမ်ႇၵေႃႈ တေဢမ်ႇၸၢင်ႈၵႂႃႇၸွႆႈပႃႇတီႇတၢင်ႇဢၼ်။ ပေႃးၵႂႃႇၸွႆႈ ၶဝ်တေၶဝ်ႈၸႂ်ၽိတ်း။ မိူဝ်ႈဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ယူႇတီႈသိုဝ်ႇၶၢဝ်ႇတႆးလႅင် လႆႈၸတ်းႁဵတ်းပၢင်တွပ်ႇထဵင်ၶဵင်ႇတႃႉ တီႇပဵတ်ႉ ပွၵ်ႈၼိုင်ႈယဝ်ႉ ဢဝ်ႁူဝ်ၶေႃႈဢၼ်ဝႃႈ ပၢင်လိူၵ်ႈတင်ႈ 2015 လႄႈ တၢင်းမုင်ႈမွင်းပီႈၼွင်ႉတႆးလႅင်ၼႆသေ ၸတ်းႁဵတ်းတီႈမိူင်းယၢင်း ၸႄႈမိူင်းၶၢင်ၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ မိူင်းတႆးၼႆႉ ပဵၼ်မိူင်းၼမ်ႉလိၼ်ႁိၼ်ၽႃ ၶဵဝ်ၸမ်ႉၼမ်ႉလိူင်ႇ ပဵၼ်မိူင်းႁၢင်ႈလီမိူင်းၼိုင်ႈၶႃႈဢေႃႈ။ တီႈဢႅဝ်ႇယဵမ်ႈဢၼ်လီသူၼ်ၸႂ် မီးလၢႆလၢႆတီႈလၢႆလၢႆဝဵင်းၶႃႈ။ တွၼ်ႈတႃႇဝူင်ႈၼႆႉတႄႉ ယိင်းဢူးမူၺ် တေဢွၼ်ဢဝ်ပီႈၼွင်ႉၶဝ်ၶႃႈ ၵႂႃႇဢႅဝ်ႇထမ်ႈဢၼ်ၸိုဝ်ႈသဵင်လိုဝ်း တီႈဝဵင်းမိူင်းၼၢႆးၼႆၶႃႈဢေႃႈ။ ၼႂ်းမိူင်းတႆး ဝဵင်းဢၼ်ၸဝ်ႈၾႃႉယႅမ်ႈဢုပ်ႉပိူင်ႇမႃးၼႆႉ ဝဵင်းမိူင်းၼၢႆးၵေႃႈ ပဵၼ်ဝဵင်းဢၼ်ၼိုင်ႈ။ ဝဵင်းမိူင်းၼၢႆးၼႆႉ မီးၼႂ်းၸိုင်ႈတႆးပွတ်းၸၢၼ်း မီးၽၢႆႇၸဵင်ႇၸၢၼ်းဝၼ်းဢွၵ်ႇ ဝဵင်းလူင်တူၼ်ႈတီး ယၢၼ်ၵႆမွၵ်ႈ 105 လၵ်းၼႆၶႃႈဢေႃႈ။ ယၢမ်းလဵဝ်ၵေႃႈ ၶႃႈယိင်းဢူးမူၺ် လႆႈမႃးမီးယူႇတီႈဝဵင်းမိူင်းၼၢႆးယဝ်ႉၶႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ ၶႃႈမႃးမီးတီႈ ထမ်ႈၼၢင်း 12 ယဝ်ႉၶႃႈ။ ၼႂ်းထမ်ႈၼႆႉ တေမီးသင်ဢၼ်လီသူၼ်ၸႂ်ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶဝ် ဢွၼ်ၵၼ်ၵႂႃႇတူၺ်းၸွမ်းႁဝ်းၶႃႈၶႃႈ။ ပေႃးဝႃႈဝဵင်းမိူင်းၼၢႆးၼႆၵေႃႈ ပီႈၼွင်ႉႁဝ်းၶဝ်တေႁူႉၸၵ်းၵိုၵ်းပိုၼ်းၼၢင်း 12 ၵမ်ႈၽွင်ႈယင်းႁွင်ႉဝႃႈ ဝဵင်းၼၢင်း 12။ ထမ်ႈၼၢင်း 12 ၼႆႉၵေႃႈ ပဵၼ်ဢၼ်ၸိုဝ်ႈသဵင်ယႂ်ႇတီႈၼိုင်ႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းၵႂႃႇ တၢင်းၶိုၼ်ႈထမ်ႈၼၢင်းသိပ်းသွင်ၼႆၶႃႈဢေႃႈ။ 12 ပီႈၼွင်ႉၼႆႉ တိုဝ်းပီႇႁူ သႅင်ၵဝ်ႈၼမ်ႉ သမ်ႉပေႃးႁိူဝ်ႈလႅင်းဝႆႉလႄႈ ၵူၼ်းမိူင်းသမ်ႉဝႃႈၶဝ်မီးၽိူဝ်ႉၼႆသေ လိုပ်ႈၶဝ်ဢွၵ်ႇဝၢၼ်ႈဢွၵ်ႇမိူင်း။ မိူဝ်ႈၼၼ်ႉ 12 ပီႈၼွင်ႉ လႆႈမႃးပိုင်ႈယူႇသဝ်းၼႂ်းထမ်ႈၼႆႉလႄႈ ၸင်ႇႁွင်ႉဝႃႈ ထမ်ႈၼၢင်းသိပ်းသွင်။ ပဵၼ်ၸႃႇယၢပ်ႈၼႆၼၼ်ႉၼႃႇ ၸႃႇယၢပ်ႈၼၢင်းသိပ်းသွင် ဢၼ်မိူဝ်ႈႁဝ်း ၼႆႉပဵၼ်ႁွႆးမိုဝ်း ဢၼ်ၼၢင်း ပီႈၼၢင်းမၼ်း 12 11 ၵေႃႉၼၼ်ႉ ၶွင်ၶဝ်ဢမ်ႇမီးတႃ ဢမ်ႇႁၼ်ၼႃႇလူး။ ၶဝ်ယၢႆႉၸွမ်းၸိူဝ်းၼႆႉၼႆႉၼႃႇၼေႃႈ ၸိူဝ်းပုၼ်ႉ ပဵၼ်တီႈႁွႆးၶဝ် ယၢႆႉသဵင်ႈၸိူဝ်းပုၼ်ႉ ဢွၵ်ႇထမ်ႈဢုပ်ႇ ပူၵ်ႇ ပဵၼ်ဢီႈသင်လႄႈလုင်း။ ႁႃႉ။ မိူဝ်ႈၼၢင်း 12 ၵေႃႉ လႆႈဢွၵ်ႇဝၢၼ်ႈဢွၵ်ႇမိူင်းၼၼ်ႉ မီးတွင်ႉ ပရိသၼ်ႇထေႇ မႃးၵူႈၵေႃႉသေ မႃးၵိူတ်ႇလုၵ်ႈၼႂ်းထမ်ႈၼႆႉ။ ၵူၺ်းၵႃႈ လုၵ်ႈၼွင်ႉလိုၼ်းသုတ်းၼၼ်ႉၵူၺ်း လွတ်ႈတၢင်းတၢႆသေ ပဵၼ်ၸဝ်ႈဢလွင်းမႃး။ ဢၼ်ၵိူတ်ႇလုၵ်ႈၼၢင်းလိုၼ်းၼႆႉ မၼ်းလဵင်ႉလဵင်ႉလူလူ မေႃႁႄႉၼႆ ယႃႇမႃးၵႃႈဝႃႈၵႃႈသုမ်ႇမႃးၼႆ မေႃတေႃႇၶႂၢင်ႇတေႃႇၼိမ်မႃးၼႃႇ။ ပေႃးမၼ်းၵႂႃႇတေႃႇၶႂၢင်ႇတေႃႇၼိမ်ၼႆ မၼ်းယွၼ်းပွၵ်ႈလႂ် သဵမ်မႃး ယွၼ်းႁေႃႇၶဝ်ႈ 12 ႁေႃႇ ႁေႃႇၽၵ်း 12 ႁေႃႇ တၢမ်ႇယွမ်းဢဝ်ၼၼ်ႉၼႃႇ မၼ်းမေႃတေႃႇၵႆႇ သၵျႃးမႃးပၼ်ဝႆႉ ၵႆႇလူၺ်ႇသႅင် လူၺ်ႇသႅင်တူဝ် မၼ်းၵႂႃႇတေႃႇၶႂၢင်ႇၵႂႃႇၼိမ်ၼႆ တေႃႇပေႃးၽႅဝ်ၶိုၼ်းၵႂႃႇၼႂ်းႁၢင်ႈၼႂ်းႁေႃၼၼ်ႉၼႃႇၼေႃႈ။ ၼူမ်းယွတ်ႇၸွမ်းမၢၵ်ႇႁိၼ်မၢၵ်ႇၽႃမႃးၸိူဝ်းၼႆႉ မၼ်းပဵၼ်ယွတ်ႇၸိူဝ်းၼႆႉၼႃႇၼေႃႈ။ ၵူႈပွၵ်ႈတႄႉ မၼ်းယွတ်ႇဢဝ် ၵႃႈလဵဝ်ၼႆႉ မၼ်းယွတ်ႇဢႃႈ။ ပေႃးလုၵ်ႉတီႈၼိူဝ်လွႆၼႆႉတူၺ်းၵႂႃႇၸိုင် တေလႆႈမုင်ႈႁၼ် တၢင်းႁၢင်ႈလီဝဵင်းမိူင်းၼႆးၶႃႈဢေႃႈ။ လဵဝ်ၵေႃႈ ႁဝ်းတေႁွင်ႉပီႈၼွင်ႉႁဝ်းၶဝ်ၵႂႃႇထမ်ႈမွင်းၶႃႈ။ မႃးၶႃႈ ဢၢႆႈၸၢႆး။ လဵဝ် ဢလွင်းဢဝ်သင်ဢဝ်လူင်းမႃးလဵၼ်ႈၼႆႉပဵၼ် ဢေႃႈ ထမ်ႈမွင်း ၼႆႉၵေႃႈလင်ဝႆႉ ပေႃးလင်ပဵင်းႁူၺ်ႇၼႆႉ မိူဝ်ႈဢလွင်းၶဝ်သင်ၶဝ် မိူဝ်ႈၽွင်းလဵၼ်ႈမၢၵ်ႇတေႃႇၶႂၢင်ႇတေႃႇၼိမ်ၼၼ်ႉၵၼ်ၼေႃႈ မႃးလဵၼ်ႈၵၼ်ၼႆႉၼႆႉၼႃႇ။ ၶၢဝ်ႇမၢႆပွႆႇသဵင်တႆး တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈ။ ႁူမ်ၸူမ်းပီႈၼွင်ႉၶဝ် တေပၼ်ႁႅင်းၶႃႈ ထႅင်ႈဝူင်ႈၼႃႈယူႇ။ ၶႃႈယိင်းၸမ်ႁွမ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ႁႂ်ႈပီႈၼွင်ႉၶဝ် ယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။